မႂ်ႇသုင်ၵၼ်ၵူႈၵေႃႉၵူႈၵူၼ်းၶႃႈ။ ၵွၼ်ႇပႆႇတႄႇပၢင်လိူၵ်ႈတင်ႈ ႁူဝ်ပဝ်ႈပႃႇတီႇသၢင်ႇသီႈ ၵႆႉၵႆႉလူင်းႁႃသဵင် ၼႄသၢႆသီတီႈၵူၼ်းမိူင်းဝႃႈ ယၢမ်းၶဝ်ပဵၼ်လူင်ပွင်ၸိုင်ႈ တေႁဵတ်းၼၼ်ႁဵတ်းၼႆ။ ထိုင်ၼႃႈၼႅၼ်ႈမႃး တၢမ်တူဝ်မၼ်းၵေႃႈ ပဵၼ်ႁူဝ်ပဝ်ႈဢမ်ႇၵႃး ပဵၼ်ပႃးၵေႃႉပေႉပၢင်လိူၵ်ႈတင်ႈ ယင်းဢမ်ႇၸၢင်ႈတၵ်ႉသဵင်။ ၸွမ်ၸိၵ်းသိုၵ်းလူင်ၵေႃႈ ဢမ်ႇလူင်းလိူၵ်ႈတင်ႈ ၶိုၼ်ႈၼင်ႈပႅတ်ႈတီႈၼင်ႈပလၢင်ႇၸွမ်ၸိုင်ႈၼၼ်ႉ ၵႃႈလႆႈဢႃႈပၢၵ်ႇတူၺ်းလၢႆၵူၺ်း။ ၽိူဝ်ႇမႃးၽွတ်ႈၸုမ်းလူင်ပွင်ၸိုင်ႈၵေႃႈ ၼႂ်းၵူၼ်း 30 ၼၼ်ႉ ၸိူဝ်းႁူဝ်ၼႃႈၸုမ်းသၢင်ႇသီႈ တေႃႇတႄႉလႆႈၶဝ်ႈပႃးၸွမ်းႁႃႈၵေႃႉဝႃႈ ဢၼ်ထၢင်ႇဢမ်ႇပေႉဢၼ်ၵၢတ်ႈ လႆႈပွႆႇၵူၼ်းဢမ်ႇတဵမ်မၢတ်ႈ ၶိုၼ်ႈၶီႇၸိၵ်းယဝ်ႉယိုင်။ ပေႃးဝႃႈၶိၼ်ႇယီႇ လႆႈႁပ်ႉႁဵတ်းႁူဝ်ပဝ်ႈလုမ်းတႅၼ်းၽွင်းတႂ်ႈယဝ်ႉၵေႃႈ ႁူမ်ႈပွင်ႇၸႂ်ၵၼ်ဝႃႈ ၼႄႉၼွၼ်းယဝ်ႉ ၸွမ်ၸိၵ်းသိုၵ်းၼႆႉ တၵ်းၶိုၼ်ႈဢဝ်တီႈယူႇၸွမ်ၸိုင်ႈဢမ်ႇႁၢင်ႉၼႆ။ ၸင်ႇၼၼ် ၵွၼ်ႇမႃးလႃႈပႆႇယိုၼ်ႈသူင်ႇ ၸိုဝ်ႈသဵင်လုၵ်ႈၸုမ်းလူင်ပွင်ၸိုင်ႈၼႆႉ ဢမ်ႇမီးၽူႈတႅၼ်းၽွင်းၵေႃႉလႂ်ႁတ်းဢွၵ်ႇသဵင်။ လွမ်လွမ်ႁႄႉႁူထွမ်ႇယူႇ ယူႇၶႄႇတေၸၢင်ႈလႆႈပႃးၼႂ်းၸုမ်းလူင်ပွင်ၸိုင်ႈႁိုဝ်ၼႆ ႁင်းၽႂ်မၼ်း။ ၽိူဝ်ႇဝႃႈသဵၼ်ႈၸိုဝ်ႈဢွၵ်ႇမႃး ၸုမ်းသၢင်ႇသီႈၼႆႉ မိူၼ်ၽႃႉသပ်းလင်ပႅတ်ႈ။ ၸုမ်းၶဝ်ဢၼ်ဢွင်ႇပေႉပၢင်လိူၵ်ႈတင်ႈ လူၼ်ႉႁိုၵ်းလူၼ်ႉၾၢင်ႇၼႆႉ တေႃႇတႄႉလႆႈတီႈၼင်ႈၶုၼ်ၽွင်းလူင် ၸၼ်ႉမိူင်းႁူမ်ႈတုမ် တႃႇႁႃႈၵေႃႉဝႃႈ။ တူၺ်းၼႆသေ ပႃႇတီႇၸၢဝ်းၶိူဝ်း ၸိူဝ်းပေႉဢိတ်းဢွတ်းၼၼ်ႉၵေႃႈ ဢွၼ်ယဵၼ်သီႇသႅင် ႁူႉယူႇဢမ်ႇၸပ်းၸွမ်းတၢင်းၵၢၼ်တြႃးၵေႃႈယႃႇ ဢမ်ႇၽွင်းလိူဝ်လႆႈ ၵေႃႉယွင်ႇဢႃႇၼႃႇၼၼ်ႉယဝ်ႉယိုင်။ ၼႂ်းလုၵ်ႈၸုမ်းလူင်ပွင်ၸိုင်ႈ 30 ၵေႃႉၼႆႉ လိူၵ်ႈသႂ်ႇၶိုၼ်းၵူၼ်းၵဝ်ႇလူင်ပွင်ၸိုင်ႈသိုၵ်း 20 ၵေႃႉ။ ၼႂ်းၶဝ်တင်းသဵင်ႈၼၼ်ႉ ဢၼ်ဢမ်ႇၸႂ်ႈသိုၵ်းလႄႈ ဢၼ်ဢမ်ႇၸႂ်ႈၵူၼ်းသၢင်ႇသီႈတႄႉ ဢူးတၢၼ်းမွင်ႇ ၶုၼ်ၽွင်းလူင်ၽၢႆႇၸၢဝ်းၶိူဝ်းလႄႈ တွၵ်ႇတႃႇ တတ်ႉတသိၼ်ႇ ၶုၼ်ၽွင်းလူင်ၽၢႆႇၼၢင်းယိင်း သွင်ၵေႃႉၼႆႉၵူၺ်း။ ၼႂ်းႁွင်ႈၵၢၼ်ၶုၼ်ၽွင်းလူင် 30 ႁွင်ႈၼၼ်ႉ လၢၵ်ႇလၢၵ်ႇလၢႆလၢႆသေ ပႃးမႃး ႁွင်ႈၵၢၼ်ၽၢႆႇၼၢင်းယိင်းလႄႈ ႁွင်ႈၵၢၼ်ၽၢႆႇၵူၼ်းၼုမ်ႇၼႆလႄႈ တေလႆႈပႂ်ႉတူၺ်းဝႃႈ ၸွင်ႇတေဢွၼ်ဢဝ်ၼၢင်းယိင်းလႄႈၵူၼ်းၼုမ်ႇၶဝ် လႅၵ်ႈလၢႆႈၶိုၼ်ႈယႂ်ႇ ႁုၼ်ႈမုၼ်းမႃးလႆႈႁိုဝ်ၼႆယူႇ။ မိူဝ်ႈပၢၼ်ၸွမ်သိုၵ်းလူင်ၼေႇဝိၼ်းၼၼ်ႉၵေႃႈ ပီ 1962 ယိုတ်းဢႃႇၼႃႇ ထိုင် 1974 သမ်ႉၶိုၼ်းလုၵ်ႉတီႈႁူဝ်ပဝ်ႈၶွင်ႇသီႇလုၵ်ႉၽိုၼ်ႉသေ လၢႆႈပဵၼ်ၸွမ်ပွင်ၸိုင်ႈယဝ်ႉ ၶီႇၸိၵ်းၵိၼ်မိူင်းမႃး ႁၢၼ်ႉတေႃႇၵူၼ်းမိူင်း လိုပ်ႈၵဵၼ်ပႅတ်ႈ မိူဝ်ႈပီ 1988။ ၼႂ်းပၢၼ်ၼေႇဝိၼ်းၼၼ်ႉၵေႃႈ ယၢမ်ႈၽွတ်ႈႁႅၼ်းၸုမ်းၵူၼ်းၼုမ်ႇၸၢႆးယိင်း ဢၼ်ဝႃႈ တေႇၸလူငႄႇ၊ သျေးသၢင်လူငႄႇ၊ လၢၼ်းၸိၼ်ႇလူငႄႇ ၸိူဝ်းၼႆႉသေ သူၼ်းႁႂ်ႈၵူၼ်းၼုမ်ႇ ၸူမ်ၶဝ်ႈလုၵ်ႉလဝ်လူင် မျၢၼ်ႇမႃႉသူဝ်ႇသျႄႇလိတ်ႉလၢၼ်းၸိၼ်ႇမၼ်းမႃးယဝ်ႉ။ ပၢၼ်ၸွမ်သိုၵ်းလူင်ၼေႇဝိၼ်း 12 ပီ၊ ပၢၼ်ၸွမ်ပွင်ၸိုင်ႈၼေႇဝိၼ်း 14 ပီ၊ ၵူၼ်းမိူင်းၵွတ်ႇႁဵၼ်ႇဢိုပ်းယၢၵ်ႇ ၶၢတ်ႇႁၢင်ႇၵမ်ႇၽႃႇမႃး။ မိူဝ်ႈလဵဝ် လႆႈယူႇတႂ်ႈၸွမ်ပွင်သိုၵ်းမိၼ်းဢွင်ႇလၢႆႇမႃးယဝ်ႉ 5 ပီ၊ တေလႆႈသိုပ်ႇယူႇတႂ်ႈၸွမ်ပွင်ၸိုင်ႈမိၼ်းဢွင်ႇလၢႆႇထႅင်ႈလၢႆပီ၊ ၸွင်ႇတေတၼ်းတဵမ် 5 ပီႁိုဝ် ဢမ်ႇၼၼ် ၸွင်ႇတေၵႃး 5 ပီၼႄႇ။ လိူဝ်ၼၼ်ႉ ႁွင်ႈၵၢၼ်ၽွင်းလူင်ၽၢႆႇၵူၼ်းၼုမ်ႇလႄႈၽၢႆႇၼၢင်းယိင်း ဢၼ်မၼ်းၶူင်ၽွတ်ႈမႂ်ႇၼႆႉ ဝႃႈလႃႈတေပဵၼ်တႃႇၶွၼ်ႈႁႅင်းပၼ် လွင်ႈသၢင်ႈဢႃႇၼႃႇမၼ်းယၢဝ်းယိုၼ်း မိူၼ်ၸိူင်ႉလၢႆးၼေႇဝိၼ်းၵူၺ်းႁိုဝ်ၼႆ တေလႆႈပၵ်းတႃပႂ်ႉတူၺ်းယူႇယဝ်ႉ။ ၵွၼ်ႇပႆႇပဵၼ်ပၢင်လိူၵ်ႈတင်ႈၼၼ်ႉ ႁူဝ်ပဝ်ႈပႃႇတီႇသၢင်ႇသီႈ ပၢၵ်ႇလၢတ်ႈဝႆႉဝႃႈ ပေႃးပဵၼ်လူင်ပွင်ၸိုင်ႈယဝ်ႉ ၶဝ်တေဝႆႉၼမ်ႉၼၵ်း ပွင်သၢင်ႈလွင်ႈငမ်းယဵၼ် လွင်ႈမၢၵ်ႈမီးလႄႈ လွင်ႈၶဝ်ႈဢွၵ်ႇႁႃလီၸွမ်းၵူႈမိူင်းမိူင်းၼႆမႃး။ ၵူၺ်းၵႃႈ လူင်ပွင်ၸိုင်ႈမိူဝ်ႈလဵဝ်ၼႆႉ ဢမ်ႇၸႂ်ႈလူင်ပွင်ၸိုင်ႈသၢင်ႇသီႈလူး၊ ၵွႆးပဵၼ်လူင်ပွင်ၸိုင်ႈမႃႉဢႃႇလႃႉ ဢၼ်ယူႇတီႈၵေႃႉလဵဝ် ၵုမ်းၵမ်ဝၵ်းငမ် ၵႅၼ်ႇၵႅၵ်ႉလႄႈ ဢၼႃႇၵၢတ်ႈၶိုင်ႈမိူင်းၼႆႉ ဝဝ်းမူဝ်းဢိုတ်းဢၢတ်ႇလူင်ဝႆႉယဝ်ႉ။ ပေႃးပဵၼ်လူင်ပွင်ၸိုင်ႈသၢင်ႇသီႈ ၸႃႉၸိူဝ်းပိူၼ်ႈမိူင်းၼွၵ်ႈ ဢမ်ႇသႂ်ႇသဵၼ်ႈသၢင်ႇသျၼ်ႇၼၼ်ႉၶိုၼ်ႈမႃးပႄႇ ဢမ်ႇသင်ၵေႃႈ ပိူၼ်ႈယင်းတေၸၢင်ႈလႅၵ်ႈႁူဝ်ၶေႃႈသေ ၶဝ်ႈဢွၵ်ႇၵွၼ်ႇ။ ၸိူင်ႉၼင်ႇမႃႉဢႃႇလႃႉ ဢၼ်ပႃးၼႂ်းသဵၼ်ႈၸိုဝ်ႈလိူင်ႈၽိတ်းၸႅၼ်ႇၼူဝ်ႇသၢႆႉၼႆႉ မိူင်းလႂ်တေၸၢင်ႈလူတ်းယွၼ်ႇပၼ်သၢင်ႇသျၼ်ႇသေ မၵ်းမၼ်ႈသိုဝ်ႇသၢၼ်ၸွမ်း။ ပေႃးတင်းဝႃႈၵူႈမိူင်းမိူင်း ဢမ်ႇလူတ်းယွၼ်ႇပၼ်သၢင်ႇသျၼ်ႇၼႆပႄႇ ၽၢႆႇမၢၵ်ႈမီးၵေႃႈ ႁိုဝ်တေၽုတ်းတိုၼ်ႇထိုင်လုၵ်ႉလႆႈ။ ၵွၼ်ႇပၼ်ႁႃၼမ်ႉမၼ်းမဵၼ်ပႆႇၵိူတ်ႇ ၵူၼ်းမိူင်းပေႃးယၢပ်ႇၵိၼ်းၼႃႇယဝ်ႉ မိူဝ်ႈလဵဝ်မႃး ယိင်ႈၶႅၼ်းထူၺ်ႈၸႂ်ၵပ်းႁႅင်းလေႃႇ။ ထႅင်ႈလွင်ႈၼိုင်ႈ ယၢပ်ႇၽူမ်ႈဝႃႈ တေၶဝ်ႈဢွၵ်ႇတေႃႇၵူႈမိူင်းမိူင်း တေႃႈၼင်ႇ ဢေႇသီႇယၢၼ်ႇၵူၺ်း ပိူၼ်ႈယင်းပႆႇယွမ်းႁပ်ႉမၼ်း ၶဝ်ႈႁူမ်ႈၸွမ်းပၢင်ၵုမ်ၸိၵ်းၸွမ် ဢၼ်တေႁဵတ်းၼႂ်းလိူၼ်မေႇတေမႃးၼၼ်ႉသေ ၵွပ်ႈၵူၺ်းပဵၼ်ပူႇသိုၵ်းၵေႃႉၵဝ်ႇၵဝ်ႇ ပိၼ်ႇလႅၵ်ႈႁဵတ်းၸွမ်ပွင်ၸိုင်ႈလႄႈ ၸိူဝ်းမိူင်းၼပ်ႉထိုဝ်ၽိင်ႈပိူင်တီႇမူဝ်ႇၶရေႇသီႇ ႁိုဝ်တေၶႂ်ႈယွမ်းႁဵတ်းၵေႃႉလေႃႇ။ ၸင်ႇၼၼ် ၼွၵ်ႈလိူဝ်ၸိုင်ႈမိူင်းၸိူဝ်းတႂ်းမွင်းတေႃႇ ငိူၼ်ႈငဝ်ႈတိုၼ်းလၢင်းၶူဝ်းႁႄႈၼႂ်းမိူင်းႁဝ်းၼၼ်ႉ တေဢမ်ႇမီးၽႂ်လႂ်ၶဝ်ႈဢွၵ်ႇသိုဝ်ႇသၢၼ်မၼ်း။ လိူဝ်ၼၼ်ႉၵေႃႈ တေမီးၸိူင်ႉၼင်ႇမိူင်းၶႄႇ ဢိၼ်းတီးယႃးလႄႈရတ်ႉသျႃး ၸႃႉၸိူဝ်းပႂ်ႉသူၼ်ပဵဝ်ၵၢၼ်မိူင်းႁေ ဢဝ်ႁဵတ်းၶမ်းတၢႆတၢင်တႃႇၶဝ်ၼၼ်ႉၵူၺ်း။ ၵမ်းၼႆႉမႃး တႃႇဝႃႈတေသၢင်ႈလွင်ႈငမ်းယဵၼ်ၼၼ်ႉၵေႃႈ တေလႆႈၼပ်ႉၸၢင်ႈတူၺ်း ငဝ်းလၢႆးဢၼ်ပဵၼ်တႄႉမီးတႄႉၵွၼ်ႇ။ ပူႇသိုၵ်းၵေႃႉၼႆႉ ၸွင်ႇမၼ်းလႅပ်ႈတေၶႂ်ႈၸႅၵ်ႇမႅင်ႇဢႃႇၼႃႇ၊ ၸွင်ႇမၼ်းတေမီးတၢင်းဢဵၼ်းဢၢၼ်း တႃႇပိၼ်ႇပႅင်လႅၵ်ႈလၢႆႈ။ တူၺ်းၸွမ်းတၢင်းႁဵတ်းမၼ်းၸိုင် တိုၼ်းဢမ်ႇႁတ်းယုမ်ႇၽႂ်လႂ်။ ၵူႈၸိူဝ်ႉၵူႈလွင်ႈ မၼ်းၵေႃႈၶႂ်ႈၵုမ်းၶႂ်ႈၵမ်သဵင်ႈသဵင်ႈလူး။ ၸင်ႇၼၼ် ပိူဝ်ႈတႃႇဢႃႇၼႃႇမၼ်းတေၵိုမ်းၼႆႉ ၽိူဝ်ႇတေၸႅၵ်ႇတီႈယူႇပၼ်ပိူၼ်ႈသေ ငူပ်ႉငီႉဢုပ်ႇဢူဝ်းၼၼ်ႉ မၼ်းၵူၺ်းၶႂ်ႈဢူးလိင်းပႃးလိင်းၸွမ်း ၸိူဝ်းထွမ်ႇသူပ်းဢဝ်ၵႂၢမ်းမၼ်းၼၼ်ႉသေ သၢင်ႈပဵၼ်လူင်ပွင်ၸိုင်ႈတွမ်ႇဢွၼ်ႇၵူၺ်း။ ဢၼ်ၼႆႉ တူၺ်းတီႈမၼ်းတဵၵ်းၸူၼ်တၼ်းႁႅင်းၸွမ်ၸိုင်ႈ တီႈႁူဝ်ပဝ်ႈသၢင်ႇသီႈၼၼ်ႉႁေၵေႃႈ တၵ်းလႆႈသိုဝ်ႈသႅတ်ႈယဝ်ႉ။ ပိူဝ်ႈၼႆလႄႈ တႃႇဝႃႈမၼ်းတေဢွၵ်ႇၸႂ်ဢွၵ်ႇၶေႃး ပွင်သၢင်ႈလွင်ႈငမ်းယဵၼ်တေႃႇၸုမ်းၸၢဝ်းလုၵ်ႉၽိုၼ်ႉၶဝ်ၼၼ်ႉ ၵႃႈပေႉမၼ်းၶႂ်ႈလၢတ်ႈလႃႈ တိုၼ်းဝႃႈဢမ်ႇသၢင်ႈမုင်ႈမွင်း။ ၽၢႆႇၼိုင်ႈၵေႃႈ ၸုမ်းၸၢဝ်းလုၵ်ႉၽိုၼ်ႉဢၼ်လႂ် တေယုမ်ႇယမ်ႁၼ်လီတေႃႇမၼ်းၵႃႈႁိုဝ်ၼႆ တေလႆႈပႂ်ႉတူၺ်းၵွၼ်ႇ။ တီႈၼႆႈ တေမီးၵႂၢမ်းထၢမ်ဝႃႈ ပေႃးမိူၼ်ၼၼ် ၵူၼ်းမိူင်းၼႆႉ တေလႆႈၵူမ်ႈႁူဝ်ပႅပ်ႉလိၼ် ယူႇၵႂႃႇတႂ်ႈၽႃႇတိၼ်ၸဝ်ႈဢႃႇၼႃႇၶဝ်တေႃႇၸူဝ်ႈႁႃႉၼႆယူႇ။ ဢမ်ႇၸႂ်ႈသေ တေႃႈၼင်ႇပူဝ်ႇၼေႇဝိၼ်း ၶီႇၸိၵ်းၵိၼ်မိူင်းမႃး 26 ပီ ၵူၼ်းမိူင်းယင်းႁူမ်ႈၶွမ်ႈၶတ်း ပူတ်းပႅတ်ႈလႆႈယူႇ။ မိူဝ်ႈလဵဝ် လွင်ႈၶွၼ်ႈႁႅင်းၽၢႆႇၵူၼ်းမိူင်း မီးပဵၼ်လၢႆပႃႈလၢႆၽၢႆႇ။ ၸၢမ်းႁႂ်ႈဝႃႈ ၽွမ်ႉသဵင်ပဵင်းပၢၵ်ႇၵၼ်တႄႉၸိုင် တႃႇဢမ်ႇၶိုင်ၽိုၼ်ႉပႅတ်ႈလႆႈႁိုဝ်တေမီး။ ၵူၺ်းၵႃႈ ၽိူဝ်ႇတေၸူးၽွမ်ႉၵၼ် ၵူၼ်းၵမ်ႈၼမ်သမ်ႉ ၵုမ်ႇၵႂႃႇပႂ်ႉလွမ်ႉပၼ် ႁူၵ်ႉၶႅမ်ႉၸဝ်ႈဢႃႇၼႃႇ ပေႃးဝႃႈၼႆတႄႉ ၶၢဝ်းတၢင်းလုၵ်ႉၽိုၼ်ႉၼႆႉ တေသိုပ်ႇယိုၼ်းယၢဝ်းၶၢဝ်းႁိုင်ထႅင်ႈယူႇဢေႃႈ။